ဢေႃႈၶႃႈ မႂ်ႇသုင်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်ၽၢင်ႁၢင်ႈလူႇသုမ်း ၼႂ်းၸႄႈဝဵင်းမိူင်းၵုတ်ႈၼႆၶႃႈၼႃႇ မိူင်းတႆးႁဝ်းၼႆၶႃႈၼေႃႈ။ မႃးတူၺ်းၶႃႈ လွင်ႈလူႉလွၵ်ႇၵွႆ မီးသင်လၢႆလၢႆၼႆၶႃႈၼႃႇ။ ဢမ်ႇမီးသင်လိူဝ်ၼႆၶႃႈၼႃႇ။ ဢမ်ႇဝႃႈႁိူၼ်းၵူၼ်းမိူင်း ဢမ်ႇဝႃႈဝိႁၢၼ်ၵၢၼ်ၵျွင်းၶႃႈၼႃႇ။ တူၺ်းၵူၺ်းၶႃႈလႃႈ ဝႃႈပဵၼ်ၸိူင်ႉႁိုဝ်လၢႆလၢႆၼႆၶႃႈၼႃႇ။ တွၼ်ႈတႃႇၵူၼ်းမိူင်း တီႈယူႇတီႈသဝ်း တွၼ်ႈတႃႇ တေမီးလွင်ႈလွတ်ႈၵႅဝ်ႈ တွၼ်ႈတႃႇ တေမီးလွင်ႈထၢင်ႇႁၢင်ႈ ႁဵတ်းၵိၼ်ႁႃၵိၼ်ၼၼ်ႉ မၼ်းဢမ်ႇမီးၽႂ်လႂ် တီႈၸႂ်ယႂ်ႇလႆႈၼႆၶႃႈၼႃႇ။ ဢမ်ႇဝႃႈတပ်ႉသိုၵ်းၸုမ်းလႂ်ၶႃႈၼေႃႈ။ မီးတႄႉဝႃႈ ႁိမ်ၵၼ်ယွၼ်းၶွၼ်ႇယွၼ်းငိုၼ်း ပေႉၵိၼ်ၵူၼ်းမိူင်း ၵူၼ်းမိူင်းႁဵတ်းၵၢၼ်ဢမ်ႇထၢင်ႇႁၢင်ႈ ဢမ်ႇမီးလွင်ႈၵဵတ်ႇၶႄႁႄႉၵင်ႈပၼ်သင်ၼႆၶႃႈၼႃႇ။ ၽူႈလၵ်ႉၵူၼ်းသိုဝ်ႉၸွၼ်ၵေႃႈၼမ် ၸုမ်းသိုၵ်းၵေႃႈၼမ်ၼႆၶႃႈၼႃႇ။ ဢမ်ႇဝႃႈၸုမ်းလႂ်ပဵၼ်ၸုမ်းလႂ် ဢမ်ႇႁူႉၶႃႈၼေႃႈ ပေႃးတႃႇၼေႃႈႁဵပ်းၼႆၶႃႈၼႃႇ။ ၽူႈဢွၵ်ႇမႃးၵူႈတီႈၵူႈတၢင်း ၵႃႈတပ်ႉသိုၵ်းလၢႆလၢႆ ဢမ်ႇၶႃႈ ပျီႇတူႉၸိတ်ႉၵေႃႈမီးထႅင်ႈ လူဝ်ႇလွင်ႈလူႇသုမ်း ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼႃႇ။ ႁိူၼ်းယေးလူဝ်ႇၵွႆၼႆႉ ၽႂ်တေယဝ်ႉ ၽႂ်တေတႅၼ်းၶႃႈၼႆႉ။ ဢမ်ႇဝႃႈလွင်ႈႁဵတ်းၵိၼ်ႁႃၵိၼ်ၶႃႈၼႃႇ လွင်ႈယူႇလွတ်ႈလွတ်ႈလႅဝ်းလႅဝ်း လွင်ႈယူႇထၢင်ႇႁၢင်ႈ ႁႃၵိၼ်ထၢင်ႇႁၢင်ႈ တူၺ်းၼမ်ႉယဵၼ်ၼမ်ႉႁႅင်းၶွင်တူဝ်ၸဝ်ႈၵဝ်ႇၼႆႉၵေႃႈ ပေႃးယၢပ်ႇၶႃႈၼႃႇ။ ယႃႇပေဝႃႈငိုၼ်း ၸွႆႈလိူဝ်ဢၼ်ၼၼ်ႉဢၼ်ၼႆႉၶႃႈ ယႃႇပေၸႂ်ယႂ်ႇၶႃႈ မိူင်းႁဝ်းၼႆႉ။ ၵွပ်ႈၸိူင်ႉၼၼ်ၶႃႈ မၼ်းဢမ်ႇယူႇထၢင်ႇႁၢင်ႈ ဢမ်ႇထၢင်ႇႁၢင်ႈႁဵတ်းထၢင်ႇႁၢင်ႈႁႃ ယူႇလၢႆလၢႆ ႁဝ်းဢမ်ႇၵွႆႈသုၵ်ႉသၵ်ႉၶဝ် ၶဝ်ၵေႃႈမႃးၸွမ်းသုၵ်ႉသၵ်ႉႁဝ်းၸိူင်ႉၼႆၶႃႈၼႃႇ။ မိူၼ်မိူင်းၵၢင်လႆၶႃႈၼႃႇ ၵူၼ်းလီလီၼႆႉယူႇယၢပ်ႇၶႃႈ။ ၽူႈလၵ်ႉၵူၼ်းၸူၼ်ႁမ်ႉၼၼ်ႉၼေႃႈ ၵူၼ်းႁဵတ်းမိူဝ်းႁဵတ်းလိူင်ႈၸိူင်ႉၼႆၼႆႉ ယူႇငၢႆႈ။ ၵူၼ်းလီလီ ၽြႃးတြႃးၼႆႉ ပဵၼ်ယဵဝ်ႈပိူၼ်ႈမူတ်းၶႃႈ ပဵၼ်ယဵဝ်ႈပိူၼ်ႈတိၵ်းတိၵ်းဝႆႉ။ မၼ်းမိူၼ်ၼၼ်ၶႃႈ မိူင်းႁဝ်းၼႆႉ သိုၵ်းၵေႃႈၼမ် ၽူႈလၵ်ႉၵူၼ်းၸူၼ်ၵေႃႈၼမ် မီးလွင်ႈထၢင်ႇႁၢင်ႈ လူဝ်ႇယူႇယၢပ်ႇၵိၼ်ယၢပ်ႇတီႈၶႃႈၼေႃႈ ပွင်ႇၸႂ်ပၼ်ၵူၼ်းမိူင်းၶႃႈၼေႃႈ မႃးတပ်ႉသိုၵ်းလႂ်ၶႃႈၼေႃႈ သင်ဝႃႈ ပွင်ႇၸႂ်ပၼ်ၼႂ်းၵူၼ်းမိူင်း တီႈယူႇငၢႆႈဢိတ်းၼိုင်ႈၶႃႈၼႃႇ။